မႂ်ႇသုင်ၵူႈၵေႃႉၶႃႈ။ ဢၼ်ၼႆႉတႄႉ ပဵၼ်ပွႆးသလႃႇၵၽတ်ႉၼေႃႈ၊ ၽူႈမိူင်းႁဝ်းၵေႃႈ တီႈၶဝ်တႅၼ်းၼၼ်ႉ ပိူၼ်ႈဝႃႈ ၸႃႇယီႇတၢၼ်ႇမႁႃႇတူၵ်းၼၼ်ႉ။ ဢၼ်ၼႆႉတႄႉ ပဵၼ်တူၼ်ႈၵူၼ်းထႆၼေႃႈ မႃးသႂ်ႇဝႆႉ မႃးသႂ်ႇဝႆႉ ပဵၼ်ႁဵတ်းဝႆႉသၢမ်တူၼ်ႈၼႃႇ။ မႃးႁဵတ်းဝႆႉသၢမ်တူၼ်ႈၼႆႉ မႃးလူႇဢၼ်ၼႆႉ။ ဢၼ်တီႈမႃးလူႇဝႆႉသၢမ်တူၼ်ႈၼႆႉ တႃႇတူၼ်ႈၼႆႉ ယိူင်းဢၢၼ်းထိုင် ပေႃႈမႄႈလုင်းၶိၼ်ႇမွင်ႇ ၼၢင်းသိင်ႇၼေႃႈ။ ထႅင်ႈတူၼ်ႈၼႆႉ ယိူင်းဢၢၼ်းထိုင် ပေႃႈထဝ်ႈၸၢမ်ႇ မႄႈၶမ်းဢွင်ႇၼႆႉတူၼ်ႈ လႄႈၵေႃႈ တႃႇတူဝ်ၸဝ်ႈၵဝ်ႇဢၢႆႈတူၼ်ႈၼႆႉ ဝႃႈၼႆ သၢမ်တူၼ်ႈၼႆႉ မႃးလူႇဝႆႉၼႆႉ။ ၼႆႉ ဢၼ်ပဵၼ်တူၼ်ႈ ဢၼ်ယိူင်းဢၢၼ်းထိုင်ပေႃႈၼႆႉ ပေႃႈမႄႈ၊ ဢၼ်ၼၼ်ႉ ယိူင်းဢၢၼ်းထိုင်ပေႃႈထဝ်ႈမႄႈထဝ်ႈၼေႃႈ။ ဢၼ်ၼၼ်ႉ ယိူင်းဢၢၼ်းထိုင်တူဝ်ၸဝ်ႈၵဝ်ႇၼႆႉ မႃးလူႇ။ မိူဝ်ႈတူၺ်းတူၼ်ႈဢၼ်ၼႆႉယဝ်ႉၼႆႉ ႁဝ်းမႃးၵႂႃႇတူၺ်းတီႈပိူၼ်ႈၵႃႈၼေႃႈ။ ဢၼ်ၼၼ်ႉတႄႉ ပိူၼ်ႈပဵၼ်ပွႆးမႃးၵႃႈၼႆႉ။ ၼႆႉတႄႉ ပဵၼ်ၵျွင်းဝတ်ႉၵမ်ပႅင်မႂ်ႇပႃႇၽႆးၼႆႉဝႃႈ တီႈဝဵင်းႁႅင်မိူၼ်ၵၼ်ၼေႃႈ။ ၵေႃႈ ပိူၼ်ႈလႆႈမႃးၵႃႈ ပေႃးပဵၼ်ပွႆး ပိူၼ်ႈလႆႈၵႃႈၼူၵ်ႉၵႃႈတူဝ်ႁႂ်ႈၼႆၼေႃႈ။ ၼႆႉတႄႉ ပဵၼ်ၵူၼ်းမႃးၵေႃႈ ၵိုၼ်းၵျႃႉၼႆႉ ၵူၼ်းမႃးၵေႃႈ ၼမ်ၼမ်။ ၼႆႉတႄႉ ပဵၼ်ပွႆးသလႃႇၵၽတ်ႉၼႆႉဝႃႈ။ ၼႆႉ မႃးတူၺ်း ၵူၼ်းၼႂ်းပွႆးၵေႃႈ မႃးၼမ်ၼႃႇ။ ဢၼ်ၵႃႈၵေႃႈၵႃႈ ၼင်ႈၵေႃႈၼင်ႈၼႃႇ။ ၵမ်ႈၽွင်ႈၵေႃႈ ပဵၼ်တၢင်းၵႃႈ ပီႈၼွင်ႉၵူၼ်းမိူင်း၊ မၢင်ၸိူဝ်းၵေႃႈ ပီႈၼွင်ႉၵူၼ်းတႆး၊ မၢင်ၸိူဝ်းၵေႃႈ ပီႈၼွင်ႉၵူၼ်းထႆးၼႆႉ ပိူၼ်ႈၼႆႉ ႁပ်ႉတွၼ်ႈၼႆႉၼႆႉ ၵူၼ်းၼႃႇ တီႈၼႂ်း တီႈတႂ်ႈသုမ်ႉဢၼ်ၼႆႉၼႆႉ ဢၼ်ၵႃႈၵေႃႈ တေမီးတင်းပုၼ်ႈပုၼ်ႈဝႃႈ။ ဢၼ်ၼႆႉတႄႉ တေပဵၼ်တီႈႁပ်ႉတွၼ်ႈၶႅၵ်ႇၼေႃႈ။ ၵမ်းၼႆႉ ၼႆႉမႃးတူၺ်းလၢႆးၵႃႈ လၢႆးၵႃႈပီႈၼွင်ႉၵူၼ်းမိူင်း ဢမ်ႇပေႃးႁူႉလီလီၼႆႉ ပိူၼ်ႈတေမႃးၵႃႈဢေႃႈၼႆႉၼေႃႈ။ ၼႆႉပဵၼ်လၢႆးၵႃႈပိူၼ်ႈ ယုင်ႈပိုင်ႈ ယုင်ႈပိုင်ႈ ယုင်ႈၼႆႉၼႃႇ ပိူၼ်ႈတေတွႆႇၼၼ်ႉၼႃႇ။ တႃႇတေမႃးၵႃႈၼႆႉၵေႃႈ လႆႈၽိုၵ်းမႃးၵွၼ်ႇၼႃႇ။ ပဵၼ်သၢဝ်ဢွၼ်ႇသၢဝ်ဢိတ်းၼေႃႈ သၢဝ်ၶိုၼ်ႈႁူင်းႁဵၼ်းၶဝ် ဢဝ်မႃးတူၺ်းၸွမ်းၵၼ် လၢႆးၵႃႈပိူၼ်ႈၼေႃႈ။ ပဵၼ်လၢႆးၵႃႈ ပီႈၼွင်ႉၵူၼ်းမိူင်းၼႆဝႃႈ။ ၼႆႉ ဢဝ်မႃးၵႂႃႇတူၺ်းၸွမ်းၵၼ်ဝႃႈ လၢႆးၵႃႈၼႆႉ ပီႈၼွင်ႉ လၢႆးၵႃႈပီႈၼွင်ႉတႆးဝႃႈၼႆ။ ဢၼ်ၼႆႉတႄႉ ၵႃႈယဝ်ႉၵႂႃႇၼေႃႈ၊ ၵႃႈယဝ်ႉၵႂႃႇ မိူဝ်ႈၵႃႈ ဢမ်ႇတၼ်းလႆႈထႆႇၼေႃႈ၊ ၵၢၼ်သုၵ်ႉဢိတ်း မႃးတၼ်းလႆႈထႆႇဢိတ်း ထႆႇမိူဝ်ႈ ထႆႇမိူင်းယဝ်ႉၼေႃႈ။ ဢၼ်ၼႆႉ ယဝ်ႉၵႂႃႇၼၼ်ႉလႄႈ ၵႃႈယဝ်ႉၵေႃႈ ၶဝ်ၵေႃႈၶိုၼ်းလူင်းၵႂႃႇ ႁင်းၽႂ်မၼ်း။ ဢၼ်ၼႆႉ လၢႆးၵႃႈပီႈၼွင်ႉၵူၼ်းမိူင်းၼႆဝႃႈၼႃႇ၊ ပိူၼ်ႈတေၵႃႈဢေႃႈၼႆ။ ၸိူဝ်းယၢမ်ႈႁၼ်ၵေႃႈ ႁဝ်းမႃးတူၺ်း မႃးတူၺ်းလဵၼ်ႈတူၺ်းလေႃႈၼေႃႈ။ ၼၼ်ႉလႄႈ ထၢင်ႇလႆႈပဵၼ်ပီ 2023 ယဝ်ႉ ထၢင်ႇလႄႈ ၸႂ်ႈ ပီ 2023 ပူၼ်ႉမႃးႁိုင်ဢိတ်းၼေႃႈ။ ပိူၼ်ႈတေၵႃႈၼႆ။ ၼႆႉတႄႉ ပဵၼ်ဝႆႉတီႈမၢႆတွင်းၼႆႉ ပွႆးသလၢၵ်ႇၼႆႉ ပီ 2023 ၼႆႉ ပိူၼ်ႈၵႃႈၼႆႉ ပိူၼ်ႈမီးပွႆးၼႆႉၼႆႉ မႂ်ႇသုင်ၵူႈၵေႃႉၶႃႈ။